ၵႄႈၼႆႉၼႆႉ လွင်ႈၶိူင်ႈၸႂ်ႉတိုဝ်းမၼ်းၼႆႉ တေမီးယူႇၸိူဝ်းၼႆႉၶႃႈၼႃႇ၊ တေမီးယူႇၸိူဝ်းၼႆႉၶႃႈ။ ဢၼ်ၼႆႉတႄႉၵေႃႈ မၼ်းတေပဵၼ်ၸိူဝ်းၼႆႉၶႃႈ။ ၵူၺ်းၼႆဝႃႈ ဢၼ်ၼႆႉမၼ်းဢမ်ႇႁၼ်ၵႂၢင်ႈၶႃႈၼေႃႈ၊ မၼ်းဢမ်ႇႁၼ်သွၼ်သွၼ်ၼႆႉၶႃႈ။ မၼ်းၸင်ႇဝႃႈ ၵႃႈၼႆႉၼႆႉ မႃးတဵၵ်းၵႃႈၼႆႉတူၺ်းလႃႈ၊ ၵႃႈၼႆႉမၼ်းမီးလၢႆမဵဝ်းၼႃႇ၊ မၼ်းပဵၼ်သီၸဵင်ႇၼႆႉ ဢၼ်မူၼ်းၵေႃႈမီးၼႃႇ။ ပေႃးဝႃႈ ပေႃးပဵၼ်ၵႃႈၼႆႉတႄႉ ပေႃးပဵၼ်လၢတ်ႈၼႆႉ မၼ်းယႂ်ႇၶႃႈၼႃႇၼေႃႈ၊ လၢတ်ႈၼႆႉ ၵမ်းၼႆႉ မၼ်းႁၼ်မူတ်းၼႃႇ၊ ပေႃးၵႃႈၼႆႉ မၼ်းဢမ်ႇႁၼ်မူတ်း တီႈတဵင်ႈၵေႃႈ မိူၼ်ၼၼ်ၵူၺ်းၼေႃႈၼႃႇ။ ၵႃႈၼႆႉတႄႉ ဝႃႈတေမႃးသပ်းလႅင်းၼႄတၢင်းၼိူဝ်ၼႆႉတူၺ်းၼေႃႈ။ မႃးတူၺ်းမၢႆၼိုင်ႈၼႆႉၼႆႉ မၢႆၼိုင်ႈၼႆႉ မၼ်းပဵၼ် ဢၼ်ၼႆႉပဵၼ်ဢၼ်ၽႅတ်ႈမၼ်းၶႃႈၼႃႇ။ မိူၼ်ၸိူင်ႉဝႃႈ ႁဝ်းတေမွတ်ႇ သေတီႈတီႈ ႁဝ်းႁဵတ်းၵႂႃႇယဝ်ႉၼႆ ႁဝ်းဢမ်ႇၵဵပ်းဝႆႉၶႃႈၼႃႇ၊ ႁဝ်းတေမွတ်ႇပႅတ်ႈပဵၼ်ၼၼ်ၼႃႇ။ ဢၼ်ၼႆႉပဵၼ်ၼႆႉ ၸိုဝ်ႈ ၸိုဝ်ႈ သိူဝ်ႇၼႆၶႃႈၼေႃႈ။ ၵမ်းၼႆႉ ၼႆႉမၢႆၼိုင်ႈၼေႃႈ၊ ၼႆႉမၢႆသွင်ၼႆႉပဵၼ် ႁဝ်းတေႁဵတ်းလၢႆးၼၼ်ႉၼႃႇၼေႃႈ၊ ထႅဝ်ၼၼ်ႉၼႃႇ၊ ႁဝ်းတေၶိတ်ႇႁဵတ်းထႅဝ် ႁႂ်ႈသိုဝ်ႈသိုဝ်ႈၼၼ်ႉၼႃႇၼေႃႈ။ ၵမ်းၼႆႉမၢႆသၢမ် မၢႆသၢမ်ၼႆႉ မိူၼ်ၼင်ႇဝႃႈ ႁဝ်းၶႂ်ႈဢဝ်ၼိုင်ႈၶိုင်ႈႁႂ်ႈမူၼ်း ၵူၺ်းႁႂ်ႈမူၼ်း ၵူၺ်းႁဝ်းတေဢဝ်ၼိုင်ႈၶိုင်ႈၼႆႉ ႁဝ်းႁဵတ်းႁႂ်ႈဢဝ်ၼိုင်ႈၶိုင်ႈၼၼ်ႉၼႃႇၼေႃႈ။ ဢၼ်ၼႆႉ မၢႆသီႇ မၢႆသီႇၼႆႉသမ်ႉ ဝႃႈတႄႉၵေႃႈလႆႈႁၼ်တွင်းၼမ်ၼႆႉၼႃႇ။ မၢႆသီႇၼႆႉ ၼႆႉပဵၼ်သီၸဵင်ႇၼေႃႈ၊ ၸိူဝ်းၼၼ်ႉပဵၼ်မူၼ်း။ သီၸဵင်ႇၼႆႉ မၼ်းၸင်ႇဝႃႈ ႁဝ်းၶႂ်ႈႁဵတ်းပိုၼ်ႉႁိူၼ်းႁႃႉ၊ ႁဝ်းၶႂ်ႈသႂ်ႇၽႃမၼ်းႁႃႉ၊ ၼၼ်ႉၵေႃႈ ႁဝ်းတေႁဵတ်းသေဢၼ်ၵဵဝ်ႇလွင်ႈမၼ်းပဵၼ်သီၸဵင်ႇၼႆႉၼႃႇ။ ယဝ်ႉၵေႃႈ သမ်ႉတေမီးဢၼ်မူၼ်းထႅင်ႈ၊ ႁဝ်းၵဵဝ်ႇၵၼ်မူၼ်းၼႆၵေႃႈလႆႈ။ ယဝ်ႉၵေႃႈ ဢၼ်ၼႆႉ မၼ်းမူၼ်းၼႆႉ မူၼ်းဢွၵ်ႇပႆ မၼ်းမူၼ်းသီၸဵင်ႇ ႁဵတ်းၼၼ်ၵၼ်ၼႆႉၼႃႇ၊ မၼ်းတေမီးလၢႆဢၼ်ၵၼ်ၼႆႉ။ ဢေႃႈ ၼႆႉပဵၼ်မၢႆသီႇ။ ၵေႃႈၼႆ မၢႆႁႃႈ မၢႆႁႃႈၼႆႉသမ်ႉ မိူၼ်ၼင်ႇဝႃႈ ႁဝ်းႁဵတ်းႁိူၼ်းယဝ်ႉၼႆ ႁဝ်းႁဵတ်းယဝ်ႉၼႆ ၵေႃႈၼႆ ႁဝ်းသမ်ႉၶႂ်ႈယုၵ်ႉၶိုၼ်ႈၼၼ်ႉၼႃႇ။ ႁၢၼ်ႉမၼ်းၼႆႉ မၼ်းၽႅပ်ႉၼႃႇ ၼႆ ႁဝ်းၶႂ်ႈယုၵ်ႉသုင်ၶိုၼ်ႈ၊ ပေႃးၼၼ်ၵေႃႈ သဝ်ၼႆႉ မၼ်းပွတ်းၼႃႇ ႁဝ်းၶႂ်ႈယုၵ်ႉသုင်ၶိုၼ်ႈၼႆ ၵေႃႈတေလႆႈမႃးတဵၵ်းၵၼ်ၼႆ တၢင်ႇၵႆၶိုၼ်းတဵၵ်းတီႈ ႁဝ်းတေလႆႈယုၵ်ႉၼႆ မၼ်းတၢင်ႇလႆႈယုၵ်ႉလႆႈၼႆၼေႃႈ။ ၵမ်းၼႆႉသမ်ႉ ၼႆႉလႆႈဝႆႉၵၼ်ၼႃႇ ၶဝ်ၵေႃႈ ပႆႇလႆႈၸႂ်ႉတူၺ်း။ ၵမ်းၼႆႉ ဢၼ်ၼႆႉႁႃႉ မိူၼ်ၼင်ႇၸိူင်ႉဝႃႈ ႁဝ်းၶႂ်ႈၶၢႆႉၵေႃႈ ၶၢႆႉမႃးၼၼ်ႉၼႃႇၼေႃႈ မုၵ်ႉၼႆႉၼႃႇ ႁဝ်းၶႂ်ႈၶၢႆႉသေဢၼ်ၼႆႉ ႁဝ်းတေလႆႈတဵၵ်းၵၼ်ၼႃႇ ယဝ်ႉၶိုၼ်းတဵၵ်းတီႈ ဢၼ်ႁဝ်းတေၶၢႆႉဝႆႉယဝ်ႉၼႆၵေႃႈ ၸင်ႇလႆႈၶၢႆႉလႆႈၼၼ်ႉၼႃႇၼေႃႈ။ ၵေႃႈၼႆႉ ၼႆႉ မၢႆၸဵတ်းၼႆႉသမ်ႉ ပဵၼ်ဢၼ်ပၼ်ႇမၼ်းၶႃႈၼႃႇ။ ၸိူင်ႉၼင်ႇဝႃႈ ႁဝ်းၶႂ်ႈပၼ်ႇၵႂႃႇၽၢႆႇလႂ်ၼႆၼၼ်ႉၼႃႇၼေႃႈ။ ၵူႈလႅင်းမၼ်း မၼ်းပၼ်ႇ ႁဝ်းၶႂ်ႈပၼ်ႇၽၢႆႇသၢႆႉၼႆ ၵေႃႈၶိုဝ်းႁဝ်းၶႂ်ႈပၼ်ႇၽၢႆႇၶႂႃၼႆၼႆႉ ၵေႃႈတေလႆႈၸႂ်ႉၼႆၶႃႈၼႃႇ။ ၼႆႉ ၵမ်းၼႆႉသမ်ႉ ဢၼ်ၼႆႉၵေႃႈ သမ်ႉပဵၼ်လၢႆးၸၼ်ဢဝ်မႃး ႁႂ်ႈမၼ်းၼႃၶႃႈၼႃႇ။ မိူၼ်ၸိူင်ႉဝႃႈ ႁဝ်းၶႂ်ႈၽႅပ်ႉၶႃႈ ႁႂ်ႈၼႃၼႆ ၽၵ်းတူလႆႈတေမီးၶႃႈၼေႃႈ။ ၽၵ်းတူၼၼ်ႉၵေႃႈ ၸွမ်ၵျွင်းႁႃႉ ၸွမ်ႁိူၼ်းႁႃႉၼႆ ၵူႈပတႅင်းမၼ်းၸိူင်ႉၼႆ ၽၵ်းတူၸိူင်ႉၼႆ ႁဝ်းၶႂ်ႈၸၼ်ၼႃ ၸၼ်ၽႅပ်ႉၼႆၼၼ်ႉၼႃႇၼေႃႈ။ ၼႆႉ ၵေႃႈၼႆ မႃးထႅင်ႈဢၼ် ၵေႃႈလႆႈ မၢႆၵဝ်ႈၼႆႉ သမ်ႉပဵၼ် ႁဝ်းၶႂ်ႈၶဵင်ႇ ပီႇတၢၼ်ႇမၼ်းၼႆၼေႃႈ၊ မႆႉထတ်းမၼ်းၼေႃႈ၊ ႁဝ်းတေႁဵတ်းၵႂႃႇ ၵႃႈႁိုဝ် ႁႂ်ႈသိုဝ်ႉမွၵ်ႈၵႃႈႁိုဝ် ႁႂ်ႈၽဵင်ႇဢၼ်ၼၼ်ႉၼေႃႈ၊ ၼႆႉပဵၼ်မႆႉထတ်းၼႃႇ။ ၵေႃႈလႆႈ မၢႆ 10 မၢႆ 10 ၼႆႉ လၢႆးသႂ်ႇၼမ်ႉယၢင်းၼႆၶႃႈ။ မၢႆ 11 ၼႆႉသမ်ႉ ဢၼ်ၼႆႉ ႁဝ်းဢမ်ႇၶႂ်ႈႁႂ်ႈ ႁိူၼ်းမၼ်းၼႆႉ ႁဝ်းၶႂ်ႈႁိူၼ်းမၼ်းၼႆႉ ပၼ်ႇၵႂႃႇပၼ်ႇမႃးၼႆၼႃႇၼေႃႈ၊ ႁဝ်းၶႂ်ႈႁၼ်တၢင်းတႂ်ႈတၢင်းၼိူဝ် ၽၢႆႇႁွင်ႇၽၢႆႇၸၢၼ်းၼႆ ႁဝ်း ပိုၼ်ႉႁိူၼ်း ပိုၼ်ႉၵျွင်းဝႃႈ သင်ဝႃႈၸိူင်ႉၼႆ ပေႃးႁဵတ်းယဝ်ႉၼႆ ၽၢႆႇႁွင်ႇမၼ်း ၽၢႆႇႁွင်ႇၸၢၼ်းမၼ်းၼႆႉ ႁဝ်းတူၺ်း ႁဝ်းပၼ်ႇၼႆလႆႈၵၼ်ၼႃႇ။ ၵေႃႈလႆႈ မၢႆၼႆႉသမ်ႉ တီႈမိုဝ်းၼႆႉ ႁဝ်းၶႂ်ႈယုၵ်ႉတီႈဝၢင်းမၼ်းၼႆႉ ၶႂ်ႈယုၵ်ႉၵႂႃႇယုၵ်ႉမႃး ၶႂ်ႈမႃးၽၢႆႇလႂ်ၼႆၵေႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ် ဢၼ်တူၺ်းလဵၵ်ႉတူၺ်းယႂ်ႇၵၼ်ၼႃႇ။ ၵေႃႈ ပေႃးတူၺ်းလဵၵ်ႉတူၺ်းယႂ်ႇၼႆႉ ႁဝ်းတႃႇတဵၵ်းၼႆၵေႃႈလႆႈဝႃႈ ဢဝ်မႃးတဵၵ်းတီႈမွၵ်ႈၼႆႉ ႁဝ်းထေႃႇမႃးတီႈမွၵ်ႈၼႆၵေႃႈလႆႈၼႃႇ။ ၵေႃႈၼႆသမ်ႉ ဢၼ်ၼႆႉ မၼ်းဝႃႈ ႁဝ်းၵေႃႈလႆႈႁူႉလႅင်းမၼ်း ၵူႈမႃးတႅင်းၸိူဝ်းၼၼ်ႉ တေမီးၼႂ်းၼႅတ်ႉဝႆႉမူတ်းဢႃႈၼႃႇ။ ၽၵ်းတူမူႇသင်ႇသႂ်ႇၸိူဝ်းၼႆႉ ပေႃးႁဝ်းဢမ်ႇၶႂ်ႈႁဵတ်းၼႃႇ ႁဝ်းၵေႃႈယႃႇပေႁႂ်ႈမၼ်းမီးဝႆႉၼႂ်းၼႅတ်ႉ ၼႂ်းၼႅတ်ႉၵေႃႈ ပေႃးပဵၼ်ဢၼ်လႂ် ႁဝ်းတေလႆႈမႃးတဵၵ်းဢၼ်လႂ် ႁဝ်းၵေႃႈလႆႈတူၺ်းၵေႃႈလႆႈၼၼ်ႉၼေႃႈ။ ဢေႃႈ ႁဝ်းၵေႃႈ တွင်ႈလူတ်ႇမႃးၵေႃႈ ၶိုၼ်းမႃးသႂ်ႇ ပဵၼ်ဢၼ်ပဵၼ်မႃး ၶိုၼ်းသႂ်ႇႁႂ်ႈမႅၼ်ႈသင် ထုၵ်ႇတွင်ႈၼင်ႇႁဝ်းၵဵဝ်ႇၵၼ်ၼၼ်ႉၼေႃႈ။ ၸိူင်ႉၼႆသမ်ႉ ၸိူင်ႉၼႆ ၸိူင်ႉၼႆတႄႉၵေႃႈ မၼ်းမိူၼ်ၸိူင်ႉဝႃႈ ႁၢင်ႈၵျွင်းၵေႃႈလီ ႁၢင်ႈႁိူၼ်းၵေႃႈလီ ႁၢင်ႈသင်ၵေႃႈယဝ်ႉ ဢၼ်ႁဝ်းႁဵတ်းဝႆႉၼၼ်ႉ ပေႃးၶႂ်ႈႁၼ်သွင်ၽၢႆႇႁႃႉ ဢၼ်ၼၼ်ႉၵေႃႈ ႁဝ်းၶႂ်ႈႁၼ်ၼိုင်ႈၽၢႆႇႁႃႉ ႁဝ်းၶႂ်ႈႁၼ်ပႃးသီႁႃႉ ဢၼ်ၼၼ်ႉၵေႃႈ ႁဝ်းၶႂ်ႈႁႂ်ႈပဵၼ်သီမူၼ်ႇၼႆၼႆၵေႃႈႁႃႉၼႆ ႁဝ်းတေလႆႈမႃးတဵၵ်းၼႂ်းတူၺ်းၼၼ်ႉၼႃႇၼေႃႈ။ ဢေႃႈ တေလႆႈပဵၼ် ၶိူင်ႈၸႂ်ႉတိုဝ်းမၼ်းၶႃႈၼေႃႈ။ ၵေႃႈၼႆသမ်ႉ လိူဝ်ၼၼ်ႉ ဢၼ်ၼႆႉသမ်ႉ တေပဵၼ်ၵေႃႇပီႇမၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁုပ်ႈတႅၼ်းၼႆႉ ႁဝ်းၽၵ်းတူလႄႈ ႁဝ်းဢဝ်ဢွၵ်ႇမႃးဢၼ် ၵေႃႈၼႆ ႁဝ်းၶႂ်ႈၶိုၼ်းၵေႃႇပီႇထႅင်ႈဢၼ်ၼႆၵေႃႈ တေလႆႈတဵၵ်းၵေႃႇပီႇၼႆႉ ဝႆႉဢဝ် ၶိုၼ်းၵႂႃႇ တဵၵ်းဢၼ်ဝႆႉၼႆႉၼႃႇ တဵၵ်းဢၼ်ပလၢတ်ႉၼႆႉၼႃႇ တဵၵ်းဢၼ်ၼႆႉ ပဵၼ်ၵေႃႇပီႇဝႆႉ ၼႆႉပဵၼ်ၵဵတ်ႉၶႃႈၼေႃႈ။ ၵဵတ်ႉၼႆႉၵေႃႈ ၼႆႉၼႆႉၵေႃႈ ပဵၼ်ထုၵ်ႇမၼ်းၶႃႈၼႃႇ။ ၵေႃႈၼႆႉႁၼ်ပဵၼ် တီႈသိမ်းမၼ်းၶႃႈၼေႃႈ ၼႆႉၼေႃႈ။ မိူၼ်ၼင်ႇဝႃႈ ႁဝ်းႁဵတ်းၵႂႃႇယဝ်ႉယဝ်ႉၼႆ ၵေႃႈၼႆႉ ႁဝ်းသမ်ႉပႆႇယဝ်ႉမူတ်း ႁဝ်းၵေႃႈၶိုၼ်းမႃးသိုပ်ႇႁဵတ်းထႅင်ႈၼႆ ႁႂ်ႈပေႃးႁဵတ်းၵႂႃႇႁဵတ်းၵႂႃႇၼႆ ႁႂ်ႈၶိုၼ်းၵႂႃႇမီးတီႈဢၼ်ႁဝ်းသိမ်းဝႆႉၼၼ်ႉၼႆ ႁဝ်းတေလႆႈတဵၵ်းၼႆႉၶႃႈ တဵၵ်းၼႆႉၶႃႈ။ ပေႃးၼၼ်ၵေႃႈ ၶွၼ်ႇထရူဝ်ႇ S ၼႆၵေႃႈလႆႈၶႃႈၼႃႇ ၶွၼ်ႇထရူဝ်ႇ S ၼႆႉ။ ၵေႃႈၼႆ သမ်ႉထႅင်ႈ မိူၼ်ၼင်ႇဝႃႈ လၢႆးသိမ်းမၼ်း ႁဝ်းပိုတ်ႇၶိုၼ်ႈမႃး ႁဵတ်းမႂ်ႇမႂ်ႇၼႆ ၵေႃႈၼႆ ႁဝ်းတေသိမ်းဝႆႉၵႂၢမ်းၽၢႆႇၼႆႉ တဵၵ်းတီႈၾၢႆႇၼႆႉၼႃႇ တဵၵ်းတီႈၾၢႆႇၼႆႉ ပေႃးယဝ်ႉ တဵၵ်းၼႆႉၶႃႈ တဵၵ်းၼႆႉၼႃႇ ပေႃးတဵၵ်းၼႆႉၼႆၵေႃႈ ႁဝ်းၶိုၼ်းႁႃတီႈသိမ်းႁဝ်း သိမ်း သေၸဝ်ႈႁဝ်းႁဵတ်းၵႂႃႇ ႁဝ်းပႆႇယဝ်ႉၼႆၵေႃႈ ၶိုၼ်းတဵၵ်းသိမ်းၼႆႉၵေႃႈ ၵေႃႈၼႆ သင်ၸိူဝ်ႉဝႃႈ ၶႅပ်းႁၢင်ႈႁဝ်းၼႆႉ ႁဝ်းႁဵတ်းယဝ်ႉၼႆ ႁဝ်းၸၼ်ယဝ်ႉၼႆ ႁဝ်းၸၼ်ယဝ်ႉၼႆ ႁဝ်းဝႃႈၽၢႆႇလႂ်ၽၢႆႇၼၼ်ႉ ႁဝ်းဝႃႈပၼ်ႇၽၢႆႇလႂ်ၽၢႆႇၼၼ်ႉ မၼ်းတေလႆႈၶႅပ်းလႂ်ၶႅပ်းၼၼ်ႉ ၽၢႆႇလႂ်ၽၢႆႇ ၶႅပ်းလႂ်ၶႅပ်းၼၼ်ႉ ၼႂ်းၽၢႆႇလႂ်ၽၢႆႇၼၼ်ႉ ၵႃႈၼၼ်ႉ မၼ်းတေဝႃႈ ၽၢႆႇလႂ်ၽၢႆႇလင် မၼ်းဢဝ်ၽၢႆႇၼႃႈႁႃၼႆ ၵျွင်းၼႆ ပိူၼ်ႈၵေႃႈ ႁဝ်းတေလႆႈမႃးပၼ်ႇႁႂ်ႈပဵၼ်ၽၢႆႇၼႃႈ ၵေႃႈယဝ်ႉၼႆၵေႃႈ ႁဝ်းတေသိမ်းပဵၼ် ၶႅပ်းႁၢင်ႈၼႆလႄႈၼေႃႈ ႁဝ်းတေမႃးတဵၵ်းၵႃႈၼႆႉၼႆလႄႈ မႃးတဵၵ်းၵႃႈၼႆႉၼႃႇ မႃးတဵၵ်းၵႃႈၼႆႉ ပဵၼ်ဢၼ်လႂ်ၵေႃႈ မၼ်းပဵၼ်လၢႆးပိၼ်ႇမၼ်းၵေႃႈၶႃႈၼႃႇ ပဵၼ်လၢႆးပိၼ်ႇၼႆၶႃႈ။ ၵႃႈၼႆႉ သမ်ႉထႅင်ႈတီႈၼႆႈၼႆႉ မၼ်းၸင်ႇဝႃႈ ႁၢင်ႈၵျွင်းၵေႃႈလီ ႁၢင်ႈႁိူၼ်းၵေႃႈလီ ႁၢင်ႈသင်ၵေႃႈယဝ်ႉၼႆႉ ႁဝ်းၶႂ်ႈ ၽႃမၼ်းၼႆႉ ႁဝ်းၶႂ်ႈသႂ်ႇပႅၼ်ႈႁႃႉ သႂ်ႇဢုတ်ႇႁႃႉ ပိုၼ်းမၼ်း ႁဝ်းၶႂ်ႈသႂ်ႇႁိၼ်ႁႃႉၼႆ ၸွမ်မၼ်းၼႆႉ ႁဝ်းၶႂ်ႈသႂ်ႇႁဵတ်းႁႂ်ႈပဵၼ်ၶဵဝ်ဢၼ်သင်ႁႃႉၼႆ မၼ်းမီးၵႃႈၼႆႉမူတ်းၶႃႈၼႃႇ။ တူၺ်းၵႃႈၼႆႉၶႃႈ မၼ်းတဵၵ်းၼႆႉၼႆႉ မၼ်းပဵၼ် တေမီးၼမ်ၼမ်ၶႃႈၼႃႇ တဵၵ်းၼႆႉ တဵၵ်းၼႆႉၵၼ်ၼႃႇ။ ဢေႃႈ တေမီးၼမ်ၼမ်ၶႃႈ တဵၵ်းၼႆႉၼႃႇ ၼႆႉပဵၼ် မႆႉဝႃႈ ၵေႃႈ ဝႃးတိူဝ်းဝႃႈ ၵႃႈၼႆႉတေမီးၼမ်ၶႃႈၼႃႇ ၼႆႉမၢၵ်ႇႁိၼ်ၶႃႈၼႃႇ မီးၼမ်မၢၵ်ႇဢုတ်ႇၼႆႉၶႃႈၼႃႇ ၼႆႉၶႃႈ မၢၵ်ႇဢုတ်ႇၶႃႈ ၵႃႈၼႆႉမႃးတူၺ်းမႆႉၼႆႉၼႃႇ ၼႆႉၶႃႈ မႆႉ ၸင်ႇဝႃႈတေႁဵတ်းႁၢင်ႈ ၼၼ်ႉၼႃႇ ၸႅတ်ႈႁႃႈသွင်ၸိူဝ်းၼႆႉၶႃႈ မီးမူတ်းၶႃႈၼႃႇ ၸိူဝ်းၼႆႉ ဢၼ်ၼႆႉပဵၼ်လၢႆး သႂ်ႇၼၼ်ႉၼႃႇ ၸႅတ်ႈၼၼ်ႉၵေႃႈ သႂ်ႇႁၢင်ႈႁိူၼ်း သႂ်ႇၽႃမၼ်း သႂ်ႇသင်ၸိူဝ်းၼႆႉၼေႃႈ မီးၼႆၶႃႈၼႃႇ။ ဢၼ်ၼၼ်ႉ ပေႃးဝႃႈႁဝ်းၶႂ်ႈလႆႈသီမၼ်းၼႆၵေႃႈ ၼႆၶႃႈ တႃႇလႃႇၼႆၶႃႈ ၼႆပဵၼ်သီၼႃႇ။ ၵမ်းၼႆႉ တူၺ်းဝႃႈၼႆ သင်ၸိူဝ်ႉမၼ်းမီးၶႃႈၼႃႇ ပေႃးၶႂ်ႈလႆႈၼႆၵေႃႈ မႃးတဵၵ်းတီႈ ရၢႆႉၶလိၵ်ႉ ၽၢႆႇၶႂႃ မိုဝ်းၽၢႆႇၶႂႃ ၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ တဵၵ်းပဵၼ် ပလၢတ်ႉ သႅတ်ႉ ၼႆၶႃႈၼႃႇ။ ပေႃးၼၼ် မၼ်းတေႁၢႆဝႆႉၼႆၶႃႈ။ ဢၼ်ၼႆႉၼႆႉၵေႃႈ တဵၵ်း ရၢႆႉၶလိၵ်ႉ လႄႈၵေႃႈ တဵၵ်းမႃးၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ တေပဵၼ်လွင်ႈ တွၼ်ႈၼိုင်ႈ လွင်ႈ တပ်ႉသိုၵ်းမိူင်းၵိုဝ်း ၶိူင်ႈၸႂ်ႉတိုဝ်း တီႈၼႂ်း သၵိပ်ႉဢႅပ်ႉ။